မိူဝ်ႈဢမ်ႇပႆႇမီးသင်တိူဝ်ႉၼၼ်ႉ မီးၽြႃးပဵၼ်ၸဝ်ႈဝႆႉယူႇ။ ဢမ်ႇမီးတွင်ႉၾႃႉ ဢမ်ႇမီးတႃဝၼ်း ဢမ်ႇမီးၼင်လိၼ် ဢမ်ႇမီးၼမ်ႉ ဢမ်ႇမီးသတ်းႁိုဝ်ၵူၼ်း ဢမ်ႇမီးသင်သေၸိူဝ်ႉသေမဵဝ်း မီးၽြႃးပဵၼ်ၸဝ်ႈပႃးလဵဝ်ၵူၺ်းဢေႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈၼၼ်ႉ ႁဝ်းလႆႈႁဵၼ်းႁူႉလွင်ႈဢၼ်ၽြႃးပဵၼ်ၸဝ်ႈပဵၼ်ဝိၺိၺ်ႇၶွၼ်ငဝ်းသေ မၼ်းၸဝ်ႈဢမ်ႇမီးတီႈၸႃႉလႄႈတီႈသုတ်း။ မၼ်းၸဝ်ႈတဵမ်ထူၼ်ႈဝႆႉၵူႈၽၢႆႇၽၢႆႇ။ မၼ်းၸဝ်ႈဢမ်ႇလူဝ်ႇၵႃႈသင်လႃးလႃး။ မၼ်းၸဝ်ႈပဵၼ်ၸဝ်ႈဢၼ်ႁူႉႁၼ်လွင်ႈတၢင်းၵႃႈမီးတင်းသဵင်ႈတင်းလူင်လႄႈ မၼ်းၸဝ်ႈပႄႉၸုမ်ႇဝႆႉတင်းသဵင်ႈဢေႃႈ။ မၼ်းၸဝ်ႈမီးႁႅင်းတၢၼ်းၶူဝ်း။ မၼ်းၸဝ်ႈဢမ်ႇယူႇတႂ်ႈသေၸိူဝ်ႉသေပိူင် မၵ်းၶၢၼ်းဝႆႉလႃးလႃး။ သမ်ႇမႃႇၵျၢမ်းလိၵ်ႈလၢတ်ႈၼႄႁဝ်းၶႃႈဝႃႈ ၽြႃးပဵၼ်ၸဝ်ႈၽၢၼ်ႇသၢင်ႈၵႃႈမီးတင်းသဵင်ႈတင်းလူင်ဢေႃႈ။ မိူဝ်ႈဢၼ်ၽြႃးပဵၼ်ၸဝ်ႈသင်ႇလၢတ်ႈသေၸိူဝ်ႉသေမဵဝ်း ႁႂ်ႈပဵၼ်ၸိုင် မၼ်းပဵၼ်ၸွမ်းၵႃႈၼင်ႇၵႂၢမ်းမၼ်းၸဝ်ႈသင်ႇလၢတ်ႈဢေႃႈ။ မၼ်းၸဝ်ႈႁဵတ်းပဵၼ်ၶိူင်ႈပိူင်ၵႃႈမီး လူၺ်ႈၵႂၢမ်းမၼ်းၸဝ်ႈၼၼ်ႉၶႃႈယဝ်ႉ။ သၸ်ႉၸဝလႃႇၼႆႉ ဢဝ်လၢဝ်လူင်ႁူဝ်လၢၼ်ႉၼၼ်ႉ ႁဵတ်းဝႆႉပၼ်သေ ႁွင်ႉၸိုဝ်ႈဝႃႈ လႅင်းလၢဝ် ၼႆဢေႃႈ။ လႅင်းလၢဝ်ၼႆႉ ၵူႈဢၼ်ၼၼ်ႉ မီးလၢဝ်ႁူဝ်သႅၼ်ႁူဝ်လၢၼ်ႉလႄႈ ၼႂ်းလၢဝ်ၸိူဝ်းၼၼ်ႉ လုၵ်ႈၼိုင်ႈဢၼ် လုၵ်ႉႁုၼ်ႇႁုၼ်ႇမႆႈမိူၼ်ၾႆးၼၼ်ႉ ႁဝ်းၶႃႈႁွင်ႉဝႃႈ တႃဝၼ်းဢေႃႈ။ လဵပ်ႈႁွပ်ႈတႃဝၼ်းၼၼ်ႉ မီးလႅင်းလၢဝ်ဢၼ်လၢၵ်ႇလၢႆး ပဵၼ်လုၵ်ႈလႄႈ လုၵ်ႈၼိုင်ႈၼၼ်ႉ ပဵၼ်တီႈဢၼ်ႁဝ်းၶႃႈယူႇလိၼ်မိူင်းၼႆႉၶႃႈယဝ်ႉ။ လိၼ်မိူင်းၼႆႉ ပဵၼ်လုမ်ႈၾႃႉဢၼ်လီဢၢမ်းဢေႃႈ လူၺ်ႈတၢင်းႁၢင်ႈလီ လၢႆၸိူဝ်ႉလၢႆမဵဝ်းၼၼ်ႉယဝ်ႉ။ ၼင်ႇႁိုဝ်သတ်းတင်းလၢႆ ပႃလႄႈ တူၼ်ႈမႆႉတူၼ်ႈတွၵ်ႇတင်းလၢႆ တေလႆႈယူႇႁူမ်ႈလူၺ်ႈၵၼ်လီလီၸိုင် ၽြႃးပဵၼ်ၸဝ်ႈၽၢၼ်ႇသၢင်ႈႁဵတ်းပဵၼ်လုမ်ႈၾႃႉၼႆႉၶႃႈယဝ်ႉ။ ၸႃႉၸဵမ်မူင်ႉမႅင်ဢၼ်လဵၵ်ႉသေပိူၼ်ႈ တေႃႇႁွတ်ႈတူဝ်သတ်းယႂ်ႇသုတ်းၼၼ်ႉၵေႃႈ ပဵၼ်ၽြႃးပဵၼ်ၸဝ်ႈၽၢၼ်ႇသၢင်ႈဢေႃႈ။ မၼ်းၸဝ်ႈပၼ်ၶဝ် ႁႂ်ႈမီးသီ သဵင်လႄႈဢၢႆ ပႅၵ်ႇပိူင်ႈၵၼ်ဝႆႉသေ ၶဝ်တင်းမူတ်းၼႆႉ မီးၽွၼ်းလီ ပုၼ်ႈလုမ်ႈၾႃႉ ႁင်းၽႂ်ႁင်းမၼ်းယူႇယဝ်ႉ။ လွင်ႈၸိူဝ်းၼႆႉ ၵႆလိူဝ်သေတၢင်းႁူႉႁဝ်းၶႃႈ တေပွင်ႇၸႂ်လႆႈၼၼ်ႉဢေႃႈ။ ၽြႃးပဵၼ်ၸဝ်ႈၽၢၼ်ႇသၢင်ႈတင်းမူတ်းၼႆႉ ပဵၼ်ဢၼ်လီဢၢမ်းၼႃႇ။ ထိုင်သမ်ႉ မၼ်းၸဝ်ႈထိင်းသိမ်းၶဝ် ႁႂ်ႈၶဝ်ႁဵတ်းၵၢၼ်ႁူမ်ႈလူၺ်ႈၵၼ်ယူႇၼၼ်ႉၶႃႈယဝ်ႉ။ သမ်ႇမႃႇၵျၢမ်းလိၵ်ႈ လၢတ်ႈၼႄႁဝ်းၶႃႈဝႃႈ ၽြႃးပဵၼ်ၸဝ်ႈၽၢၼ်ႇသၢင်ႈလွင်ႈၸိူဝ်းၼႆႉ ၼႂ်း 6 ဝၼ်းၵူၺ်း။ ဝၼ်းထီႉ 6 ၼၼ်ႉ မၼ်းၸဝ်ႈၽၢၼ်ႇသၢင်ႈႁဵတ်းပဵၼ်ၵူၼ်းၸၢႆးသေ မၼ်းၸဝ်ႈဢဝ်မုၼ်ႈလိၼ် ၽၢၼ်ႇသၢင်ႈႁဵတ်းပဵၼ်ၵူၼ်းၸၢႆးဢေႃႈ။ လိုၼ်းၼၼ်ႉ မၼ်းၸဝ်ႈမဝ်ႇဢသၢၵ်ႈသႂ်ႇၼႂ်းတူဝ်ၵူၼ်းၸၢႆးၼၼ်ႉလႄႈ ၵူၼ်းၸၢႆးၼၼ်ႉၵေႃႈ ပဵၼ်သတ်းတဝႃႇဢၼ်ဢသၢၵ်ႈလိပ်းမႃးၶႃႈဢေႃႈ။ မၼ်းၸဝ်ႈႁွင်ႉၵူၼ်းၸၢႆးၵေႃႉထီႉၼိုင်ႈၼၼ်ႉဝႃႈ ဢႃႇတမ်ႇဢေႃႈ။ မၼ်းၸဝ်ႈဢဝ်လုပ်ႇၶီႈၶၢင်ဢႃႇတမ်ႇသေ ႁဵတ်းပဵၼ်ၵူၼ်းယိင်းၵေႃႉထီႉၼိုင်ႈဢေႃႈ။ ဢႃႇတမ်ႇႁွင်ႉၵူၼ်းယိင်းၼၼ်ႉဝႃႈ ဢေႇဝႃႉၼႆဢေႃႈ။ သမ်ႇမႃႇၵျၢမ်းလိၵ်ႈဢမ်ႇလၢတ်ႈၼႄႁဝ်းဝႃႈ ႁၢင်ႈၽၢင်ဢႃႇတမ်ႇတင်းဢေႇဝႃႉပဵၼ်ၸိူင်ႉႁိုဝ်။ ၵူၺ်းၵႃႈလၢတ်ႈၼႄဝႆႉလီလီဝႃႈ ၽြႃးပဵၼ်ၸဝ်ႈၽၢၼ်ႇသၢင်ႈၶဝ် ၸွမ်းၼင်ႇႁၢင်ႈၽၢင်မၼ်းၸဝ်ႈၼၼ်ႉၶႃႈယဝ်ႉ။ မၼ်းၸဝ်ႈၽၢၼ်ႇသၢင်ႈၶဝ် ပုၼ်ႈတေပဵၼ်ၽြႃးမႃးဢမ်ႇၸႂ်ႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇလႅင်းလိူၼ်လႆႈမႃးတီႈတႃဝၼ်းၼၼ်ႉ ဢႃႇတမ်ႇတင်းဢေႇဝႃႉၵေႃႈ လႆႈၶၢမ်ႇတၢင်းဢၼ်ၽၢၼ်သၢင်းမႃး ပုၼ်ႈတေပၼ်ဢၼ်လႅင်းတီႈၽြႃးပဵၼ်ၸဝ်ႈ။ မၼ်းၸဝ်ႈပၼ်တၢင်းလီတီႈၶဝ် ႁႂ်ႈၶဝ်ယူႇၼႂ်းသူၼ်ဢၼ်ႁၢင်ႈလီ ဢၼ်ႁွင်ႉဝႃႈ ဢေႇဒဵၼ်ႇ။ ၼႂ်းဝၼ်းထီႉၸဵတ်းၼၼ်ႉ ၽြႃးပဵၼ်ၸဝ်ႈယင်ႉလိူဝ် လွင်ႈၽၢၼ်သၢင်း ႁဵတ်းပဵၼ်တင်းသဵင်ႈဢေႃႈ။